ႁႃႁုင်ႁႃႁိ ပုတ်ႉထႃႇႁႃႁု ၼမေႃး ပုတ်ႉထႃႇယ ဝိရတယေႃး ဝိရၵေႃးၼႃႇယင် ဝိရဢိၼ်ႇတႃႇ ဝိရထႃႇတိ ဝိရထႃႇတႃႇ ဝိရဢိၼ်ႇတယေႃး ပုတ်ႉထသ်သ မႃႇၼိ မႃႇဝ ပုတ်ႉထသ်သ မႃႇဝ ႁေႃး ဢႃႇႁု ၼိၸ်ႉၸႃႇမိ ၼိၸ်ႉၸေႇ ၼ မႃႇ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ တႆးၵေႃႉႁၵ်ႉလႄႈ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၵူႈၸဝ်ႈၵူႈၸဝ်ႈ မႂ်ႇသုင်တင်းသဵင်ႈ မႂ်ႇသုင်ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢၢၼ်ႇၼႆႉ ပဵၼ်ၸုမ်း ပဵၼ်ၸုမ်းၶႃႈၼေႃႈ။ တေဢၢၼ်ႇၼႆႉ ပဵၼ်ၸုမ်း ပဵၼ်ၸုမ်း မီးၼႂ်းပပ်ႉၼႆႉၶႃႈ ၼႃႇ မီးၼႂ်းပပ်ႉ ၸုမ်းၽၢႆႇမေႃလၢတ်ႈမေႃၸႃၼႆႉၶႃႈဝႃႈ ၸုမ်းၽၢႆႇမေႃလၢတ်ႈမေႃၸႃ ပေႃးၶႂ်ႈမေႃလၢတ်ႈမေႃၸႃ ပေႃးၶႂ်ႈမေႃဢုပ်ႇမေႃလၢတ်ႈ ၼႂ်းမၢႆၸၢၵ်ႈလၢတ်ႈ ၼႂ်းမၢႆၽူင်း ၵၼ်ႇတေႃးၶႃႈ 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 ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈၼႆႉၼေႃႈ ၼႂ်းမၢႆၸၢၵ်ႈလၢတ်ႈၸဝ်ႈၵဝ်ႇၼႆႉ လူဝ်ႇလႆႈမီး 2442 ၼႃႇ 4445 4554 4994 ၼႃႇ 4994 459 459 495 4249 449 459 ၸိူဝ်းၼႆႉၼႆႉ မေႃလၢတ်ႈမေႃၸႃၶႃႈ ၼေႃႈ။ ပေႃးၶႂ်ႈမေႃလၢတ်ႈမေႃၸႃၼေႃႈ ပေႃးၶႂ်ႈမေႃဢုပ်ႇမေႃလၢတ်ႈၼႆႉ ၼႂ်းမၢႆၸၢၵ်ႈလၢတ်ႈ ၼႂ်းမၢႆၽူင်း ႁႂ်ႈမီးတူဝ်ၵၼၼ်း ႁႂ်ႈမီးတူဝ်ၼပ်ႉ ၸိူဝ်းၼႆႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တႆးၵေႃႉၶဝ်တင်းသဵင်ႈၶႃႈ ၼႃႇ တွၼ်ႈၽၢႆႇမေႃလၢတ်ႈမေႃၸႃၶႃႈ။ ပေႃးၶႂ်ႈမေႃလၢတ်ႈမေႃၸႃ ၵၢၼ်လၢတ်ႈ ၵၢၼ်ၸႃ ၵၢၼ်ဢုပ်ႇၼႆႉ ပဵၼ်ၵၢၵ်ႇသေႃးဢွင်ႇမႅင်ႇၵူႈမဵဝ်းၶႃႈ။ ပဵၼ်ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း ပဵၼ်ၵၢၵ်ႇသေႃးမိူင်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇမေႃဢုပ်ႇမေႃလၢတ်ႈ မေႃလၢတ်ႈမေႃၸႃ ၼႃႇ။ ပေႃးမေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈၼႆႉ ပဵၼ်လွင်ႈဢွင်ႇမႅင်ႇ ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း ၵၢၵ်ႇသေႃးဝၢၼ်ႈ ၵၢၵ်ႇသေႃးမိူင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ဢုပ်ႇၵၢၼ်လၢတ်ႈၼႆႉ ႁႂ်ႈဝႆႉၼမ်ႉၼၵ်း ၼႃႇ ႁႂ်ႈဝႆႉၼမ်ႉၼၵ်း ဢဝ်ၸႂ်သႂ်ႇ တူဝ်ၸဝ်ႈၵဝ်ႇ ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈမေႃဢုပ်ႇမေႃလၢတ်ႈ ၼႃႇ။ ပေႃးမေႃဢုပ်ႇမေႃလၢတ်ႈ ႁဵတ်းၵၢၼ်သင်ၵေႃႈဢွင်ႇၶႃႈ။ ၵႂၢမ်းပိူၼ်ႈဝႃႈ ၵူၼ်းယိင်းမေႃလၢတ်ႈ ထုၵ်ႇထၢတ်ႈၸႂ်လီ၊ ၽူႈယိင်းမေႃလၢတ်ႈ လဵၼ်ႈၵၢၼ်မိူင်း ပေႉသိုၵ်းလိူင်ႇ ၵမ်ႇၽႃႇ ၼေႃႈ။ မႄႈယိင်းမေႃလၢတ်ႈမေႃဢုပ်ႇ လဵၼ်ႈလၢႆးၸိူင်း၊ မႄႈယိင်းမေႃဢုပ်ႇမေႃလၢတ်ႈ လဵၼ်ႈၵၢၼ်မိူင်း ပေႉသိုၵ်းလိူင်ႇ ပဵၼ်ၵမ်ႇၽႃႇ။ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ သိုၵ်းၵျႃႇပၢၼ်ႇၼႆႉ မၼ်းမိူၵ်ႈမၼ်းႁၢႆႉၼႃႇ။ သိုၵ်းၵျႃႇပၢၼ်ႇၼႆႉ 200,000 ၼႃႇ။ ပိူၼ်ႈဢဝ်မႄႈယိင်းၵေႃႉလဵဝ်ဝႆႉ ၵႂႃႇၵဝ်းၽူႈၼမ်း၊ ပိူၼ်ႈၵဝ်းဢဝ်ၽူႈၼမ်းမၼ်းလူႉပႅတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇမီးၵႂၢမ်းဝႃႈ ၽူႈယိင်းၵတ်ႉလၢႆးၸိူင်း၊ ၽူႈယိင်းလဵၼ်ႈၵၢၼ်မိူင်း ပေႉသိုၵ်းလိူင်ႇၵမ်ႇၽႃႇ။ ၽူႈယိင်းမေႃလၢတ်ႈ ထုၵ်ႇထၢတ်ႈၸႂ်လီ ၼႃႇ။ ၽူႈယိင်းမေႃလၢတ်ႈ ထုၵ်ႇထၢတ်ႈၸႂ်လီ။ ၵႃႈတီႈမိူင်းတႆးၼႆႉ ဝၢၼ်ႈယိူင်း ၼႃႇ ဝၢၼ်ႈယိူင်းမိူင်းတႆးၼႆႉ ၼႂ်းမိူင်းလၢႆးၶႃႈ ၼႂ်းမိူင်းလၢႆးၶႃႈ မိူဝ်ႈပၢၼ်ၸဝ်ႈၾႃႉလၢႆးၶႃႈၼႆႉ မီးၵူၼ်းၵတ်ႉၵေႃႉၼိုင်ႈ ယိုဝ်းၵေႃႈဢမ်ႇၵူဝ် ၽၼ်းၵေႃႈဢမ်ႇၶဝ်ႈ။ ပေႃးပိူၼ်ႈၵႂႃႇတိုၵ်းမၼ်းၼႆ မၼ်းပေႉမၼ်းလႆႈပွၵ်ႈ။ ပိူၼ်ႈဢဝ်မႄႈယိင်းၼႆႉၵႂႃႇၵျေႃး ပိူၼ်ႈဢဝ်မႄႈယိင်းၵႂႃႇၵျေႃး ပိူၼ်ႈၸၢင်ႈဢဝ်မႄႈယိင်းၵေႃႉၼၼ်ႉ ဢဝ်ၶမ်းၸၢင်ႈမၼ်း ၼမ်ႉၼၵ်းၶမ်းၼႆႉၼႃႇ 1,000 ၼမ်ႉၼၵ်းၶမ်း 1,000 1,000 ၼႆႉ 8 ၶၼ်ၼေႃႈ ၼမ်ႉၼၵ်း 8 ၶၼ်ၼေႃႈ။ ပိူၼ်ႈၸၢင်ႈဢဝ်မႄႈယိင်းမေႃလၢတ်ႈမေႃၸႃၵႂႃႇၵဝ်း ဢဝ်ၵူၼ်းႁၢႆႉၼၼ်ႉတၢႆပႅတ်ႈဢေႃႈ။ ၼၼ်ႉၼႃႇ ၼႆႉမီးပိုၼ်းမၼ်းတႄႉတႄႉၼႆႉ။ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉ ပေႃႈထဝ်ႈမႄႈထဝ်ႈၶဝ်ၶႆႈၼႄတႃႇသေႇ မႄႈယိင်းၼႆႉၼႃႇ ပေႃးမေႃလၢတ်ႈ ၵျႃႉတႄႉတႄႉၵမ်းလဵဝ်ဢႃႈ။ မႄႈယိင်းၼႆႉ မေႃလၢတ်ႈမေႃၸႃ ပေႉၸူၼ် ပေႉသိုၵ်းလိူင်ႇ ပေႉသိုၵ်းမိူင်း ပေႉသိုၵ်းလိူင်ႇၼႃႇ။ မႄႈယိင်းၶဝ်ၼႆႉ ပေႃးမေႃလၢတ်ႈမေႃၸႃၼႆႉ ႁဵတ်းႁႂ်ႈယၢၼ်ႇသူႇၼႆႉ တၢႆၵႂႃႇပဵၼ်ၸုမ်း တၢႆၵႂႃႇပဵၼ်ၵေႃႉ လႆႈငၢႆႈငၢႆႈ။ လၵ်ႉၼၵ်ႉ ဢၼ်လီၵူဝ်လိူဝ်ပိူၼ်ႈၼႆႉ ပဵၼ်သူပ်းၼႆဢႃႈ။ ၶိူင်ႈ ဢၼ်မီးႁႅင်းလိူဝ်ပိူၼ်ႈၼႆႉ ပဵၼ်သူပ်းၼႆဢႃႈ။ လူမ်းဢီႈသင် ပိူၼ်ႈၵူဝ် ပိူၼ်ႈၵူဝ်လူမ်းဢွၵ်ႇမႃးတီႈသူပ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မေႃလၢတ်ႈမေႃၸႃ မေႃဢုပ်ႇ မေႃလၢတ်ႈမေႃၸႃ ပဵၼ်သထေးၼႃႇ။ မေႃလၢတ်ႈပဵၼ်သထေး မေႃလၢတ်ႈပဵၼ်သထေး ပေႃးဢမ်ႇမေႃလၢတ်ႈပဵၼ်ၽေး။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၼႆႉ ဢဝ်မၢႆၽူင်း မေႃလၢတ်ႈမေႃၸႃ မႃးပၼ်ပေႃႈမႄႈပီႈၼွင်ႉႁဝ်းၶဝ် တႅမ်ႈဝႆႉၼႃႇ တႅမ်ႈဝႆႉ။ ပေႃးတႅမ်ႈဝႆႉၵေႃႈ ၵႂႃႇႁႃသိုဝ်ႉၸႂ်ႉၼႃႇ။ 2442 249 249 449 494 454 45 459 ၼႃႇ 459 1459 1549 ၼႃႇ။ ၸိူဝ်းၼႆႉၼႆႉ ပဵၼ်တူဝ်မေႃလၢတ်ႈမေႃၸႃၼႃႇ မေႃဢုပ်ႇမေႃလၢတ်ႈၼႃႇ မေႃဢုပ်ႇမေႃလၢတ်ႈ။ မိူဝ်ႈဝႃးမီး ၸဝ်ႈသြႃႇလူင်ႁဝ်းၶဝ် ၸဝ်ႈသြႃႇလူင်ႁဝ်း ဢၼ်တီႈၵူၼ်းမိူင်းတႆးၼပ်ႉထိုဝ်ၼႃႇ ဢၼ်လင်တႄႉတႄႉဝႃႈဝႃႈၼၼ်ႉ မိူဝ်ႈၽွင်းလူတ်ႉတူဝ်လဵဝ်ၼႆႉ လင်ထူၼ်ႈဢႃႈ ၶဝ်ၸဝ်ႈၸိူဝ်းၼႆႉ မိူဝ်ႈဝႃးၶဝ်ထူဝ်းမႃးဢုပ်ႇလုင်းသြႃႇၼႃႇ ၶဝ်ထူဝ်းမႃးဢုပ်ႇလုင်းသြႃႇ ၶဝ်ပၼ်ႁႅင်းလုင်းသြႃႇ။ တၵႃႇလူင် သြႃႇၶူးမိူင်းလီ တၵႃႇလူင် ဝႆႉၸႂ်ယႂ်ႇၸႂ်ယၢဝ်းႁေ လၢတ်ႈပၼ်တိၵ်းတိၵ်းၼႃႇ။ ၸူမ်းဢဝ်ၼႃႇ တီႈဢွၵ်ႇမႃးလၢတ်ႈပၼ် ပေႃႈမႄႈၵူၼ်းမိူင်းတႆး ႁဝ်းၸဝ်ႈ ဢၼ်သူင်ႇမဵတ်ႉတႃႇပၼ်ႁႂ်ႈတၵႃႇပေႃႈဢွၵ်ႇၶူးမိူင်းလီ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းၼႃႇ ႁႂ်ႈမီးငိုၼ်းမီးၶမ်း ႁႂ်ႈၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင်ၼႃႇ ႁႂ်ႈပိင်ႇၺႃႇလီ ပိင်ႇၺႃႇလႅတ်းၼႃႇ ႁႂ်ႈမီးတၢင်းႁူႉၼမ်ၼမ် ဢွၵ်ႇမႃးလၢတ်ႈပၼ်ၵူၼ်းမိူင်းတႆးႁဝ်းၼႆႉ ၵူၼ်းမိူင်းတႆးႁဝ်းလႆႈႁူႉၼႆႉ ႁဝ်းၸဝ်ႈၸူမ်းဝႃႈၸူမ်းဢႃႈ ႁဝ်းသိုပ်ႇၽူင်းမႃးၸူးတၵႃႇလူင်ႁဝ်း ႁဝ်းပၼ်ႁႅင်းၸႂ်ၼႃႇ သိုပ်ႇလၢတ်ႈတိၵ်းတိၵ်းၼႃႇ လၢတ်ႈတိၵ်းတိၵ်းဢႃႈ လၢတ်ႈၼမ်ၼမ် ႁႂ်ႈပိူၼ်ႈပွင်ႇၸႂ်ၼႃႇ ၼႆဝႃႈ ၶဝ်ၸဝ်ႈထူဝ်းမႃးဢုပ်ႇႁဝ်း ႁဝ်းၶႃႈၵေႃႈ သႃႇထု သႃႇထု ၸဝ်ႈသြႃႇၶဝ်ထူဝ်းမႃးပၼ်ၽွၼ်းၵေႃႈၸူမ်းဢႃႈ။ ၸဝ်ႈသြႃႇလူင်လၢတ်ႈဝႃႈ ၵူၼ်းပၼ်တၢင်းႁူႉပိူၼ်ႈၼႆႉ မိူၼ်ၵူၼ်းႁူတ်းတူၼ်ႈမႆႉၼႆဝႃႈၼႃႇ မိူၼ်ၵူၼ်းႁူတ်းတူၼ်ႈမွၵ်ႇ။ တူၼ်ႈမွၵ်ႇတူၼ်ႈမႆႉၼႆႉ ႁၢၵ်ႈမၼ်းမီးၼႂ်းလိၼ်ပုၼ်ႉၼႃႇ။ တူၼ်ႈမႆႉမၢင်တူၼ်ႈၼႆႉ ႁၢၵ်ႈမၼ်းလီ ႁၢၵ်ႈမၼ်းယၢင်ႇလူင်းၼႂ်းလိၼ်ႁေ ၵႂႃႇႁႃၵိၼ်ၼမ်ႉႁင်းၵူၺ်း တူၼ်ႈမၼ်းၵေႃႈယႂ်ႇလႆႈယူႇၼႃႇ။ တူၼ်ႈမႆႉမၢင်တူၼ်ႈသမ်ႉ ပေႃးဢမ်ႇႁူတ်းၼမ်ႉပၼ်ၼႆ မၼ်းဢမ်ႇၵျႃႉ၊ မၼ်းပဵၼ်တူၼ်ႈမႆႉၵေႃႈ မၼ်းဢမ်ႇၵျႃႉ မၼ်းဢမ်ႇလႆႈၵိၼ်ၼမ်ႉ။ လူဝ်ႇလႆႈဢဝ်ၼမ်ႉႁူတ်းပၼ် ၵူႈဝၼ်းၵူႈဝၼ်းၼႃႇ မၼ်းတေတူၼ်ႈယႂ်ႇမႃး ၶဵဝ်မႃး မွၵ်ႇမႃး မၢၵ်ႇမႃး ႁၢင်ႈလီမႃး ၼႆဝႃႈၼႃႇ။ ၸဝ်ႈသြႃႇၶဝ်ဝႃႈ ႁင်းသြႃႇၶူးမိူင်းလီမႃးဝႃႈ တူၼ်ႈမႆႉမၢင်တူၼ်ႈသမ်ႉ မိူၼ်တေႃလွၵ်ႇႁႅင်ႈဝႃႈ၊ ဢဝ်ၼမ်ႉႁူတ်းၵူႈဝၼ်းၵူႈဝၼ်းၵေႃႈ တေႃလွၵ်ႇႁႅင်ႈၼၼ်ႉၼႃႇ မၼ်းဢမ်ႇမေႃယႂ်ႇသေပွၵ်ႈ။ တေႃလွၵ်ႇႁႅင်ႈၼၼ်ႉ ဢဝ်ၼမ်ႉၵႂႃႇႁူတ်းမၼ်း ၵူႈဝၼ်းၵူႈဝၼ်း မၼ်းၵေႃႈဢမ်ႇမေႃငွၵ်ႈ မၼ်းဢမ်ႇမေႃၼေႃႇ မၼ်းဢမ်ႇမေႃႁုၼ်ႈ မၼ်းပဵၼ်တေႃလွၵ်ႇႁႅင်ႈ တၵႃႇဝႃႈ မၼ်း ၸဝ်ႈသြႃႇၶဝ်ဝႃႈၸိူင်ႉၼၼ်ၼႃႇ။ ၵူၼ်းၼႂ်းမိူင်းၵူၼ်းၼႆႉ မီးလၢႆမဵဝ်း မိူၼ်တူၼ်ႈမႆႉ မိူၼ်တူၼ်ႈမွၵ်ႇ ၼႆဝႃႈ။ တူၼ်ႈမႆႉၼႆႉ မီးႁၢၵ်ႈၼႃႇ ႁၢၵ်ႈမၼ်းလူင်းၼႂ်းလိၼ်ၼၼ်ႉၼႃႇ တူၼ်ႈမႆႉတူၼ်ႈမွၵ်ႇၼႆႉ ၶဝ်မီးႁၢၵ်ႈ။ ပေႃးၶဝ်လႆႈၵိၼ်ၼမ်ႉၼႆ တူၼ်ႈၶဝ်ၵေႃႈ ယႂ်ႇၶိုၼ်ႈမႃးဝႆး ၼုမ်ႇၶိုၼ်ႈမႃးဝႆး သုင်ၶိုၼ်ႈမႃးဝႆးဝႆး ၵမ်းလဵဝ်ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းပဵၼ်ၵူၼ်းႁေႃးတြႃးလႄႈသင် ႁဝ်းပဵၼ်ၵူၼ်းပၼ်တၢင်းႁူႉပိူၼ်ႈလႄႈသင် မိူၼ်ႁဝ်းဢဝ်ၼမ်ႉၵႂႃႇႁူတ်းတူၼ်ႈမႆႉ မိူၼ်ႁဝ်းဢဝ်ၼမ်ႉၵႂႃႇႁူတ်းတူၼ်ႈမွၵ်ႇၼၼ်ႉဢေႃႈ ၼႃႇ ၸဝ်ႈသြႃႇဝႃႈၼၼ်။ ပေႃးႁဝ်းႁူတ်းၼမ်ႉမၼ်းပၼ်ၼႆ တူၼ်ႈမၼ်းၵေႃႈၶဵဝ် တူၼ်ႈမၼ်းၵေႃႈႁၢင်ႈလီ မီးမွၵ်ႇမီးမၢၵ်ႇမႃးဢေႃႈ ဝႃႈၸိူင်ႉၼၼ်။ မၼ်းပွင်ႇဝႃႈ ပီႈၼွင်ႉပေႃႈမႄႈၵူၼ်းမိူင်းတႆးႁဝ်း ဢမ်ႇမီးၶၢဝ်းယၢမ်းတူၺ်းလိၵ်ႈ ဢမ်ႇမီးၶၢဝ်းယၢမ်းဢၢၼ်ႇလိၵ်ႈ ဢမ်ႇမီးၶၢဝ်းယၢမ်းၵႂႃႇႁဵၼ်းပိင်ႇၺႃႇ။ ပေႃးမီးၸဝ်ႈသြႃႇႁဝ်းၶဝ်ဢွၵ်ႇမႃးႁေႃးတြႃးၼႆၵေႃႈ ပွင်ႇဝႃႈပၼ်တၢင်းႁူႉ ပွင်ႇဝႃႈပၼ်တၢင်းႁူႉ မိူၼ်ဢဝ်ၼမ်ႉၵႂႃႇႁူတ်းတူၼ်ႈမွၵ်ႇ မိူၼ်ဢဝ်ၼမ်ႉၵႂႃႇႁူတ်းတူၼ်ႈမႆႉ ႁၢၵ်ႈမၼ်းလႆႈၵိၼ်ၼမ်ႉ တူၼ်ႈမၼ်းၵေႃႈယႂ်ႇၶိုၼ်ႈ သုင်ၶိုၼ်ႈ ၶဵဝ်ၶိုၼ်ႈ မီးမွၵ်ႇမီးမၢၵ်ႇမႃး။ မိူၼ်ၵၼ်ၼင်ႇၵဝ်ႇယဝ်ႉ လုင်းသြႃႇမိူင်းလီ ဢွၵ်ႇမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ်ၼႆၵေႃႈ သင်ဝႃႈပေႃႈမႄႈပီႈၼွင်ႉၶဝ် ဢဝ်ၵႂႃႇၸႂ်ႉပဵၼ်ၽွၼ်းလီၼႆၵေႃႈ မိူၼ်တူၼ်ႈမွၵ်ႇ မိူၼ်တူၼ်ႈမႆႉ ဢၼ်မီးႁၢၵ်ႈဝႆႉၼၼ်ႉ ႁၢၵ်ႈမၼ်းၵေႃႈတေယၢင်ႇလူင်းၼႂ်းလိၼ်လိုၵ်ႉ ယၢင်ႇလူင်းငၢႆႈ ပေႃးဝႃႈမီးၼမ်ႉ လႆႈၵိၼ်ၼမ်ႉဢႃႉ တူၼ်ႈၵေႃႈယႂ်ႇၶိုၼ်ႈ ၶဵဝ်ၶိုၼ်ႈ မီးမွၵ်ႇမီးမၢၵ်ႇမႃး မိူၼ်ၸဝ်ႈသြႃႇႁဝ်းၶဝ်လၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈသြႃႇႁဝ်းၶဝ် သိုပ်ႇၽူင်းမႃးပၼ်ႁႅင်း ႁႂ်ႈတၵႃႇသြႃႇၶူးမိူင်းလီ လၢတ်ႈပၼ်ၼမ်ၼမ် လၢတ်ႈတိၵ်းတိၵ်း လၢတ်ႈတိၵ်းတိၵ်းၼႆႉ။ ဢၼ်ၼႆႉၵေႃႈ ဢဝ်ၶၢဝ်ႇလီမႃးသိုပ်ႇလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ႁႂ်ႈပဵၼ်ၶၢဝ်ႇလီ တႃႇပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် လႆႈယိၼ်းလုင်းသြႃႇလၢတ်ႈၼႆၵေႃႈ ၵဵပ်းတွင်းဝႆႉ ဢဝ်ပဵၼ်ၽွၼ်းလီ လိူၵ်ႈၸႂ်ႉဢၼ်လီၼႃႇ။ မၢႆၽူင်းၼႆႉ ပေႃးမၼ်းလီၼႆႉ မၼ်းယူႇလီၵိၼ်ဝၢၼ်ၼႃႇ၊ ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼႃႇ။ ပေႃးဝႃႈမၼ်းလီၼႆႉ ပဵၼ်ယေႃးၵႃႇၼႃႇ၊ ပဵၼ်ယေႃးၵႃႇ။ ယေႃးၵႃႇၼႆႉ မၼ်းမႃးၸွမ်းသုၼ်ၼႆႉ၊ သုၼ်ၼိုင်ႈ ပဵၼ်ႁူဝ်ၸဵပ်း ပဵၼ်ႁူဝ်ဢူးယဵၼ်း ပဵၼ်ႁူဝ်ၶႆႈ ပဵၼ်ဝတ်းငၢႆႈ သၢႆတႃမူဝ်းၼႃႇ၊ သုၼ်ၼိုင်ႈၼႆႉၼႃႇ ပဵၼ်ၵွင်ႉၵေႃႈၼၵ်း ပဵၼ်ႁူဝ်ၸဵပ်းႁူဝ်ယဵၼ်း ပဵၼ်ႁူဝ်ၶႆႈၼႃႇ ႁူဝ်မၢႆးၵဵၼ်းၼႃႇ။ သုၼ်သွင်ၼႃႇ ငိုၼ်းႁူဝ်ႈ ယေႃးၵႃႇပဵၼ်ၼႂ်းတွင်ႉၼႂ်းသႆႈ လူင်လူင်လိုမ်းလိုမ်း တၢင်းႁၵ်ႉဢမ်ႇလီၼႃႇ သုၼ်သွင်။ သုၼ်သၢမ် ပဵၼ်ၵူၼ်းယွင်ႇ ပဵၼ်ၵူၼ်းလၢတ်ႈၵႂၢမ်းသင်ၵေႃႈ ပိူၼ်ႈဢမ်ႇထွမ်ႇ လၢတ်ႈသင်ၵေႃႈ ပိူၼ်ႈဢမ်ႇဢဝ် သွၼ်ပိူၼ်ႈၵေႃႈ ပိူၼ်ႈဢမ်ႇႁဵတ်းၸွမ်း တၢင်းႁတ်းႁၢၼ်ၵေႃႈဢမ်ႇမီး ၸႂ်ၶီႈယၢၼ်ႈၼႃႇ သုၼ်သၢမ်ၼႆႉၼႃႇ။ သုၼ်သီႇ ပေႃးသုၼ်သီႇၼႆႉ လွင်ႈလၢတ်ႈလွင်ႈၸႃ ဢမ်ႇမေႃ မေႃလၢတ်ႈလွင်ႈႁၢႆႉၵူၺ်း ၵႂၢမ်းလီၼႆႉ ဢမ်ႇမေႃလၢတ်ႈ။ လၢတ်ႈထိုင်ၸိုဝ်ႈပိူၼ်ႈၼႆႉ မေႃၼႃႇ၊ သႄႉပိူၼ်ႈၵေႃႈ မေႃၼႃႇ၊ ၼႄးပိူၼ်ႈၵေႃႈ မေႃၼႃႇ၊ ၶၢဝ်ႇဢမ်ႇလီၵေႃႈ ႁူႉၼမ်ၼႃႇ၊ လွင်ႈဢမ်ႇလီပိူၼ်ႈၵေႃႈ ႁူႉၼမ်ၼႃႇၼႃႇ သုၼ်သီႇၼႆႉၼႃႇ။ ၵူၺ်းၼႃႇ တၢင်းလီမၼ်းဢမ်ႇမေႃႁဵတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သုၼ်သီႇၵေႃႈ ဢမ်ႇလီၼႃႇ။ သုၼ်ႁႃႈ ၸၢင်ႈၶီႈလူင်ၶီႈလိုမ်း ပိင်ႇၺႃႇဢၼ်ႁဝ်းႁဵၼ်းဝႆႉ တၢင်းႁူႉဢၼ်ႁဝ်းသွၼ်မႃး တၢင်းႁူႉမီးမႃးၸိူဝ်းၼၼ်ႉၵေႃႈ လူင်လူင်လိုမ်းလိုမ်း 40 လိုမ်းၼႃႈ 50 လိုမ်းလင် မၼ်းပႆႇထိုင်ၵွင်လိုမ်းဢဝ် ပေႃး 50 ဢမ်ႇၸႂ်ႈ ပေႃး 50 ၼႆႉၼႃႇ 50 ၼႆႉ ၶီႈလူင်ၶီႈလိုမ်းၼႃႇ။ ပေႃး 60 ၼႆႉ ႁမ်ႉလီၵူဝ်လိူဝ်ပိူၼ်ႈၼႃႇ 60 ၼႆႉ ပဵၼ်သႆႈလိူၼ်ႈ ပဵၼ်သႆႈလူင်းႁမ် ပဵၼ်တွင်ႉၵႅၼ်း ပဵၼ်တွင်ႉၸဵပ်း ႁႅင်းဢမ်ႇမီး ပိူၼ်ႈၸင်း ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇၼႃႇလူဝ်ႇ ဢမ်ႇမီးဢမ်းၼၢတ်ႈ ဢမ်းၼၢတ်ႈဢမ်ႇမီးၼႃႇ ဢမ်းၼၢတ်ႈၵေႃႈဢမ်ႇမီး ႁႅင်းၵေႃႈဢမ်ႇမီး ၽူႈယိင်းၵေႃႈၸင်း ပိူၼ်ႈၵေႃႈၸင်းၼႃႇ 06 60 ၼႆႉၼႃႇ မၼ်းဢမ်ႇလီ။ ၵမ်းၼႆႉ 07 ၼႃႇ 07 ၼႆႉ ပဵၼ်ၵူၼ်ႉ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃ ပဵၼ်မူၺ်ႈ ပဵၼ်တၢႆၽၢၵ်ႇၼႃႇ ပဵၼ်တၢႆၽၢၵ်ႇ ပဵၼ်ၵူၼ်ႉ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃၼႃႇ 07 ၼႆႉၼႃႇ မၼ်းဢမ်ႇလီ။ 08 ၼႃႇ ပဵၼ်လိူတ်ႈလိူဝ် ပဵၼ်တူၺ်းတူဝ်း ပဵၼ်ယဵဝ်ႈဝၢၼ် ပဵၼ်သႆႈၵိင်ႇ ပဵၼ်ၼိူဝ်ႉငွၵ်ႈ ပဵၼ်ႁူင်းၶဝ်ႈၸဵပ်းၼႃႇ 08 ၼႆႉၼႃႇ။ 09 09 ၼႆႉ ပေႃးပဵၼ်မႃးယေႃးၵႃႇ မၼ်းဢမ်ႇႁူႉၸၵ်းမဵဝ်းမၼ်း ႁႃယေႃးၵႃႇ မၼ်းဢမ်ႇႁူႉလႆႈ။ ပေႃးပဵၼ် 09 ၼႆႉ လူဝ်ႇလႆႈဝႆႈၽြႃးၼမ်ၼမ် ၽႄႈမဵတ်ႉတႃႇၼမ်ၼမ် လူႇတၢၼ်းၼမ်ၼမ် တေႁၢႆၶိုၼ်းၵေႃႉလဵဝ်မၼ်း ၼႃႇ။ ယေႃးၵႃႇတေႁၢႆၵေႃႉလဵဝ်မၼ်း ၼၼ်ႉၼႃႇ သုၼ်ၼႃႇ။ ပေႃးပဵၼ် 00 ၼႆၵေႃႈ ယေႃးၵႃႇၼမ် တၢင်းပဵၼ်ၼမ် ငိုၼ်းႁူဝ်ႈ မီးလူမ်းယွင်ႇ ပေႃးၸႂ်လမ်မႃး ဢမ်ႇလၢတ်ႈတေႃႇၽႂ်။ ပေႃးမၢင်ၵေႃႉၵေႃႈ ၵႅၼ်ၶေႃးတၢႆ၊ မၢင်ၵေႃႉၵေႃႈ ၵိၼ်ယႃႈဝိူဝ်ႇတၢႆ၊ မၢင်ၵေႃႉၵေႃႈ တၢႆႁုင်ၼႃႇ။ ပေႃးဝႃႈ 00 ၼႆႉ မၼ်းၶႃႈတူဝ်တၢႆၶိုၼ်း ဢဝ်တူဝ်တၢႆၶိုၼ်း၊ 00 ၼႆႉ မၼ်းလီ။ ၼႂ်းၵႃႈသုၼ်တင်းလၢႆၵေႃႈ မၼ်းလီႁႂ်ႈမဵဝ်းၼၼ်ႉၼႃႇၼေႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ ၵွပ်ႈပိူဝ်ႈဢုပ်ႇဝၢၼ်ႈမိူင်းလၢႆးၶႃႈလႄႈ တေယွၼ်းလၢတ်ႈၵႂၢမ်းသၢမ်ၶေႃႈ။ ၵႂၢမ်းသၢမ်ၶေႃႈ ဢၼ်လုင်းသြႃႇလႆႈႁူႉမႃးၼႆႉ လၢႆးၶႃႈၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢမ်ႇၸႂ်ႈႁွင်ႉလၢႆးၶႃႈ၊ ပိူၼ်ႈဝႃႈပဵၼ်မိူင်းလႆႈၶႃႈၼႃႇ။ မၼ်းပဵၼ်လိၵ်ႈတႆးၵဝ်ႇ ပဵၼ်မိူင်းလႆႈၶႃႈ ပဵၼ်မိူင်းလႆႈၶႃႈလႆႈႁႆးၼႃႇ။ ၸဝ်ႈၾႃႉလူင်မိူင်းသူႈ ဢဝ်သိုၵ်း ဢၼ်တီႈၵႂႃႇတိုၵ်းဝၢၼ်ႈမိူင်း ပေႉပိူၼ်ႈမႃးႁေ ဢဝ်မႃးဝႆႉတီႈလၢႆးၶႃႈၼႃႇ၊ ပဵၼ်တီႈဝႆႉၶႃႈဝႆႉႁႆး ႁႆးသိုၵ်း ၶႃႈသိုၵ်း ႁႆးသိုၵ်းၼၼ်ႉ ပိူၼ်ႈဝႆႉတီႈလၢႆးၶႃႈ။ မၼ်းၸႂ်ႈဝႃႈ လၢႆးၶႃႈၼႆ မၼ်းၸႂ်ႈ၊ မၼ်းပဵၼ်မိူင်းလႆႈၶႃႈ လႆႈၶႃႈသိုၵ်း။ ပိူၼ်ႈၵႂႃႇတိုၵ်းသိုၵ်းႁေ ဢဝ်မႃးယၢၼ်ႇသူႇ ပဵၼ်လၢႆမိုၼ်ႇၼေႃႈ၊ ပိူၼ်ႈမႃးဝႆႉတီႈလၢႆးၶႃႈၼႆႉ ယဵၼ်းပဵၼ်ၵူၼ်းမိူင်းယူႇတီႈၼၼ်ႈၼႃႇ၊ မီးလုၵ်ႈမီးမေး မီးလုၵ်ႈမီးလၢင်း မေႃသၢၼ်ႁႆ မေႃႁဵတ်းႁႆ မေႃႁဵတ်းဢႅပ်ႇၶဝ်ႈ မေႃသၢၼ်ႁႆၼိုင်ႈၶဝ်ႈ ၸိူဝ်းၼႆႉ ယူႇတီႈလၢႆးၶႃႈ။ ပိူၼ်ႈဢဝ်မႃး မိူဝ်ႈပိူၼ်ႈၵႂႃႇတိုၵ်းသိုၵ်းၼၼ်ႉ ပိူၼ်ႈဢဝ်မႃးၶႃႈပိူၼ်ႈ ပိူၼ်ႈမႃးဝႆႉတီႈၼၼ်ႈ။ မၼ်းမီးၼမ်ႉတွၼ် ၵူႈပွၵ်ႈၼႆႉ ၼႂ်းပိုၼ်းမၼ်းမီးၼမ်ႉတွၼ် ပိူၼ်ႈဝႆႉၸွမ်းၽင်ႇၼမ်ႉတွၼ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ဝၢၼ်ႈလႆႈၶႃႈ လႆႈၶႃႈ။ ပိူၼ်ႈဢဝ်ၶႃႈဝႆႉၵႃႈၼၼ်ႉၼႃႇ၊ ၶႃႈၵူၼ်းသိုၵ်း ဢၼ်ပိူၼ်ႈၵႂႃႇတိုၵ်းသိုၵ်းႁေ လႆႈမႃး ဢဝ်မႃး ၽူႈမီးတၢင်းႁူႉဝၢၼ်ႈမိူင်းပိူၼ်ႈၼၼ်ႉၼႃႇ ပိူၼ်ႈဢဝ်မႃးဝႆႉၵႃႈၼၼ်ႉၼႃႇ။ လၢႆးၶႃႈၼႆႉ ၵူႈပွၵ်ႈၼႆႉ ပိူၼ်ႈတႅမ်ႈဝႃႈ လႆႈၶႃႈၼႆႉ၊ လိၵ်ႈတႆးမႂ်ႇမႃးတႅမ်ႈတူဝ်လဵဝ်ပဵၼ်လၢႆးၶႃႈၼႆႉ မၼ်းတႅမ်ႈၽိတ်းဝႆႉၼႃႇ။ လုင်းသြႃႇမိူင်းလီၶဝ်လႆႈႁူႉ သိုၵ်းပိုၼ်းမၼ်းႁေ ၶိုၼ်းမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼေႃႈ။ ဢၼ်ၼႆႉ ၶေႃႈထီႉၼိုင်ႈဢႃႉ ၵူႈပွၵ်ႈပိူၼ်ႈႁွင်ႉလႆႈၶႃႈ တႄႇဝႃႈ တေႃႈလဵဝ်ႁွင်ႉလၢႆးၶႃႈၼႆႉ မၼ်းပဵၼ်လိၵ်ႈတႆးၵဝ်ႇ တင်းလိၵ်ႈတႆးမႂ်ႇၼေႃႈ။ ၵမ်းၼႆႉ ၶေႃႈထီႉသွင် ပေႃးႁဝ်းလုၵ်ႉတႃႈၶီႈလဵၵ်းမိူဝ်းၸွမ်းတၢင်းၼၼ်ႉ ႁဝ်းလုၵ်ႉတႃႈၶီႈလဵၵ်း တႄႇမိူဝ်းမိူင်းတႆးႁဝ်းၼၼ်ႉ ပိူၼ်ႈတႅမ်ႈဝႃႈ မိူင်းၽႅၵ်ႈ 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 မၼ်းၸႂ်ႈ ဢၼ်ၼၼ်ႉၶဝ်တႅမ်ႈၽိတ်းဢေႃႈ။ ၼႂ်းသိုၵ်းပိုၼ်းမိူင်းၵဵင်းတုင်ၼၼ်ႉ ၼႂ်းသိုၵ်းပိုၼ်းၼၼ်ႉ ပိူၼ်ႈတႅမ်ႈဝႆႉဝႃႈ မိူင်းပႅၵ်ႉၶႃႉ မိူင်းပႅၵ်ႉၶႃႉ ပွင်ႇဝႃႈမိူင်းသိူဝ်ၼႃႇ ပွင်ႇဝႃႈမိူင်းသိူဝ်။ ပီႈၼွင်ႉမိူင်းၽႅၵ်ႈၶဝ် လူဝ်ႇၶိုၼ်းတႅမ်ႈဢွၵ်ႇသဵင်တႆးၶိုၼ်းၼေႃႈ မိူင်းသိူဝ်ၼႆႉ ဢၼ်ၼၼ်ႉၼႃႇ မိူင်းသိူဝ် မၼ်းၸႂ်ႈမိူင်းၽႅၵ်ႈၼႃႇ။ လဵဝ်ၼႃႇ ၶၢင်ႈၵမ်းၶႃႈ 065 065 773 773 2958 2958။ လူဝ်ႇတႅမ်ႈၶိုၼ်းၼႃႇ လူဝ်ႇၶိုၼ်းတႅမ်ႈၶိုၼ်း။ ဢဝ် လုင်းသြႃႇၶိုၼ်းမိူင်းလီဢႃႈ။ ထၢမ်တူၺ်းမၢႆၽူင်းၼေႃႈ။ ၵေႃႈမၢႆၽူင်းၼႆႉမၼ်းလီလွၵ်ႈ တွင်ႈလႅၵ်ႈမၢႆၽူင်းၵွၼ်ႇၼေႃႈ ထိုင်ၸႃႉမီးငိုၼ်း။ မၢႆၽူင်းၼႆႉမၼ်းမီး 773 ဢေႃႈ မၼ်းလီၶႃႈ။ ပေႃးၵၢၼ်ငိုၼ်းၼႆႉမၼ်းဢွင်ႇၶႃႈ ပေႃးႁဵတ်းၸိူင်ႉၼႆတႄႉ ၵၢၼ်ငိုၼ်းမၼ်းဢွင်ႇ။ ၼႂ်းမၢႆၽူင်းၼႆႉၼႃႇ 7337 တေဢမ်ႇလႆႈမီး၊ 2772 တေဢမ်ႇလႆႈမီး၊ 1881 တေဢမ်ႇလႆႈမီး၊ 6776 ၵေႃႈတေဢမ်ႇလႆႈမီး၊ 1221 ၵေႃႈတေဢမ်ႇလႆႈမီး။ ပေႃးမီးတူဝ်ၸိူဝ်းၼႆႉၼႆ ၵၢၼ်ငိုၼ်းၼႆႉမၼ်းၶိုၼ်ႈ မၼ်းဢွင်ႇမႅင်ႇၶႃႈ မၼ်းဢွင်ႇ။ လႅၵ်ႈမၢႆၽူင်းႁႂ်ႈၼႃႇ။ ယူႇၵဵင်းမႆႇ ယူႇၵုင်းထဵပ်ႈ။ ဢေႃႈ ပေႃးၼၼ်ၵေႃႈ သူင်ႇတီႈယူႇမႃးလႄႈ ပႃႇသႃႇတေသူင်ႇပၼ်မၢႆၽူင်း။ ပေႃးလႅၵ်ႈမၢႆၽူင်းၼႆၼႃႇ မၼ်းလုင်းသြႃႇဢမႃႇၶႃႇ မိူဝ်ႈတိုၼ်းလႆႈၶိုၼ်းမူတ်းဢႃႈ လူဝ်ႇလႆႈငိုၼ်းၵေႃႈလႆႈ။ ဢေႃႈၶႃႈ ပေႃးၼၼ် သူင်ႇတီႈယူႇမႃးပၼ်ၼႆၼႃႇ။ တႅမ်ႈဢဝ်ၵႃႈ ၸႂ်ႉၵူၼ်းထႆးတႅမ်ႈပၼ်ၼႃႇ ပိူၼ်ႈဝႃႈ ပီႈၼွင်ႉႁဝ်းတီႈၵဵင်းမႆႇ တေသူင်ႇၶူဝ်းမႃးပၼ် တႅမ်ႈတီႈယူႇပၼ်ၼႆ ပိူၼ်ႈတႅမ်ႈတီႈယူႇ ဢၼ်ဝႃႈ ဝၢၼ်ႈလဵၵ်ႉထီႉႁေ သဵၼ်ႈတၢင်းႁေ ယဝ်ႉၵေႃႈ ၶဝ်မေႃတႅမ်ႈ ၵူၼ်းထႆးၶဝ်မေႃတႅမ်ႈၵႄႈ။ ဢေႃႈ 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 လႆႈဢေႃႈ လႆႈဢေႃႈ။ တႅမ်ႈ ၸႄႈ သူင်ႇမႃးၸိူင်ႉၼၼ်ၼႃႇ တႅမ်ႈ လၢတ်ႈၸိုဝ်ႈမႃးပၼ်ၼႆၵေႃႈ လၢတ်ႈ ၸိုဝ်ႈဝႃႈၵေႃႈ ၸိုဝ်ႈဝႃႈ ဢေႃႈ ဢေႃႈ။ လၢတ်ႈၸိုဝ်ႈၼၢင်းလူး၊ ၸိုဝ်ႈၼၢင်းဢႃႈ၊ ၸိုဝ်ႈသူၸဝ်ႈဢႃႈ။ ဢေႃႈ ၼၢင်းၼူၼ်း ၵိူတ်ႇဝၼ်းသဝ်ယူႇ။ ဢူဝ်ႇၶေႇ ၵႃႈၼႆႉၵွၼ်ႇ ပေႃးသတွၵ်ႉတူၺ်းၵၼ်ၼႃႈ။ ၵမ်းထူဝ်းလၢတ်ႈၶိုၼ်း။ ဢၼ် ပေႃးတႆႈတဵၼ်းၼႆႉ သၢမ်တူဝ်ၼႆႉ ၽၼ်းၼေႃႈ၊ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေးၼေႃႈ။ ဢေႃႈ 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 လႆႈ ဢေႃႈ လႆႈ ဢေႃႈ လႆႈ ဢေႃႈ။ ၼၼ်ႉၼႃႇ 12 1,200 ဢႃႈ 1,200။ ဢေႃႈ ဢေႃႈ ဢေႃႈၶႃႈ။ ထူဝ်းပိူဝ်းၼႆႉၼႃႇ ပေႃးထူဝ်းၼႃႇ။ တႅမ်ႈဝႆႉ ပေႃးထူဝ်း ၽႃႇသႃႇပိူဝ်းၼႆႉၼႃႇ ပေႃးထူဝ်းၼႃႇ။ ဢေႃႈၶႃႈ ဢေႃႈၶႃႈ ၼႆႉၼႃႇ။ ၵႃႈလူၼ်ႇၼၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸိုဝ်ႈဝႃႈႁိုဝ် ၼၼ်ႉၼၼ်ႉ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၼႆႉပႆၼႃႇ။ ဢေႃႈ ၼၼ်ႉၶႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢဝ်ၶႃႈ ပေႃးယူႇပဵၼ်တီႈလဵဝ် ဢဝ်ၵႃႈၼႆႉၵေႃႈ ဢဝ်ၸိုဝ်ႈ။ တွင်းႁူႉႁိုဝ်။ ဢေႃႈၶႃႈ သႂ်ႇပႃးၵေႃႈလႆႈ ၼင်ႈလူင်းၼေႃႈ။ ဢေႃႈၶႃႈ တႅမ်ႈဝႆႉ ၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢႃႈၶႃႈ မိူၼ်ၼင်ႇမိူင်းလၢႆးၶႃႈၼႆႉ ၵူႈပွၵ်ႈပိူၼ်ႈႁွင်ႉမိူင်းလၢႆးၶႃႈၼေႃႈ ပၢၼ်လိၵ်ႈတႆးၵဝ်ႇ။ မိူင်းၽႅၵ်ႈၼႆႉ ၼႂ်းလိၵ်ႈတႆးၵဵင်းတုင်ၼႆႉ ၼႂ်းလိၵ်ႈၶိုၼ်ႈၼႆႉ မၼ်းပဵၼ်မိူင်းသိူဝ်ၶႃႈ ပိူၼ်ႈႁွင်ႉမိူင်းပႅၵ်ႉၶႃႉၼႆၶႃႈ။ မိူင်းပႅၵ်ႉၶႃႉ ပႅၵ်ႉၶႃႉၼႆႉ ပွင်ႇဝႃႈသိူဝ်ၶႃႈ။ မိူဝ်ႈလဵဝ်ၼႆႉ ၶဝ်တႅမ်ႈမိူင်းၽႅၵ်ႈ မိူင်းၽႅၵ်ႈၼႃႇ။ ပေႃးႁဝ်းလုၵ်ႉတႃႈၶီႈလဵၵ်းမိူဝ်းၵဵင်းတုင်ၼၼ်ႉ ၸွမ်းတၢင်းၼၼ်ႉႁၼ် ဢၼ်ၼၼ်ႉပိူၼ်ႈလူဝ်ႇၶိုၼ်းတႅမ်ႈဝႃႈ မိူင်းပႅၵ်ႉၶႃႉ ပိူၼ်ႈယၢမ်ႈတႅမ်ႈမိူင်းပႅၵ်ႉၶႃႉ။ ပႅၵ်ႉၶႃႉၼႆႉ ပွင်ႇဝႃႈသိူဝ်ၼႃႇ မိူင်းပႅၵ်ႉၶႃႉ။ မိူင်းပႅၵ်ႉၶႃႉၵေႃႈ မိူင်းသိူဝ်ၼၼ်ႉၼႃႇ မိူင်းသိူဝ်ၼႃႇ မၼ်းၸႂ်ႈမိူင်းၽႅၵ်ႈၼႃႇ။ လႄႈၵေႃႈ ဢေႃႈ ၼၼ်ႉၵေႃႈ ပီႈၼွင်ႉယွၼ်းမႃး ႁႂ်ႈသိုပ်ႇဢၢၼ်ႇ မၢႆၽူင်းၵေႃႈ ဢၢၼ်ႇမၢႆၽူင်းၼေႃႈ။ မိူဝ်ႈၵႆႈဢၢၼ်ႇပၼ်လွင်ႈ ႁႂ်ႈမေႃလၢတ်ႈမေႃၸႃၼေႃႈ။ ပေႃးႁႂ်ႈမေႃလၢတ်ႈမေႃၸႃၼႆႉ တႅမ်ႈယဝ်ႉ ၵမ်းၼႆႉ ၸုမ်းဢၼ်ပဵၼ်သရႃႇၼေႃႈ ၸုမ်းပဵၼ်သရႃႇ သရႃႇပေႇတၢင်ႇ သရႃႇတူၺ်းၽႆႉ သရႃႇတႆႈတဵၼ်းဢၢင်း သရႃႇတူၺ်းလၢႆးမိုဝ်း မၢႆၽူင်းၶဝ်ၸဝ်ႈ လူဝ်ႇလႆႈမီး 2552၊ 5995၊ 4554၊ 559၊ 459၊ 1549၊ 159၊ 25419 ဢၼ်ၼႆႉ 25419 ဢၼ်ၸိူဝ်းၼႆႉ ပဵၼ်မၢႆၽူင်းပုၼ်ႈတႃႇသရႃႇ သြႃႇတူၺ်းပေႇတၢင်ႇ သြႃႇတႆႈတဵၼ်းဢၢင်း သြႃႇတူၺ်းၽႆႉ သြႃႇတူၺ်းလၢႆးမိုဝ်းၼေႃႈ။ ၼႆႉ ၸုမ်း ပေႃးပဵၼ်ၸုမ်းၵူၼ်းၵႃႉ ပေႃးပဵၼ်ၸုမ်းၵူၼ်းၵႃႉ ၽၢႆႇတၢင်းၵႃႉတၢင်းၶၢႆ 365 ၼႃႇ 365 ႁႂ်ႈမီး 365၊ 2965 ၼႃႇ 2965၊ 2965၊ 365 ဢၼ်ၼႆႉ ၽၢႆႇတၢင်းၵႃႉၼေႃႈ ပဵၼ်ပေႃႈၵႃႉမႄႈၵႃႉၼေႃႈ။ ၸုမ်းၽၢႆႇတၢင်းႁၵ်ႉ ႁႂ်ႈတၢင်းႁၵ်ႉလီ ႁႂ်ႈမီးတၢင်းႁၵ်ႉ 2442၊ 4554၊ 245၊ 6336၊ 6556၊ 2882 ၼႃႇ ၸုမ်းတၢင်းႁၵ်ႉလီၼႃႇ 6226 ၼႃႇ။ ၵမ်းၼႆႉ ပုၼ်ႈတႃႇၸုမ်းၶူးသွၼ်ၼႃႇ ၶူးသွၼ် ၸုမ်းၶူးသွၼ်ၶဝ်ၸဝ်ႈၼႆႉ လူဝ်ႇလႆႈမီး 145 154 145 154 415 514 451 541 သၢမ်တူဝ်ၼႆႉ လူဝ်ႇၸပ်းၵၼ်ၼႃႇ။ ႁႂ်ႈယူႇတၢင်းလႂ်ၵေႃႈလႆႈ ယူႇၼႂ်းၵၢင် ယူႇတၢင်းပၢႆ ယူႇတၢင်းႁၢင် ယူႇတၢင်းၵၢင် ယူႇတၢင်းႁူဝ် လႆႈၵူႈတီႈၼႃႇ။ လႄႈၵေႃႈ ၼွၵ်ႈသေတူဝ်ၸိူဝ်းၼၼ်ႉယဝ်ႉ တေလႆႈမီးတူဝ် 2442 4554 6556 55 59 ၸိူဝ်းၼႆႉၶႃႈ တႃႇၶူးသွၼ်ၶဝ် တႃႇၶူးမေႃသွၼ်ၶဝ်ၶႃႈၼေႃႈ။ ၵမ်းၼႆႉ ၸုမ်းပၢႆးမိူင်း ၵူၼ်းႁဵတ်းၵၢၼ်ပၢႆးမိူင်းၼႃႇ တႃႇမၢႆၽူင်း ၸုမ်းပၢႆးမိူင်း 1441 1551 2332 6996 ၼႃႇ။ ဢၼ်ၼႆႉပဵၼ်ၸုမ်းပုၼ်ႈတႃႇ ပီႈၼွင်ႉပၢႆးမိူင်းၶဝ်ၼေႃႈ။ လႄႈၵေႃႈ ၸုမ်းၽူႈၼင်လုမ်းၼႃႇ ၽူႈၼင်လုမ်းၵေႃႈ ၽူႈၼင်လုမ်း တႃႇၸႂ်ႉၼႂ်းလုမ်းၵေႃႈမီး 1441 2442 4554 5995 5115 ၸိူဝ်းၼႆႉၶႃႈၼႃႇ 159 ၼၼ်ႉၵေႃႈ ယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉၶဝ် ၵႃႈၼႆႉၵွၼ်ႇ မီးပီႈၼွင်ႉမႃးၼႃႇ ပီႈၼွင်ႉမႃးႁႃလုင်းသရႃႇၼႃႇ ၵေႃႈႁူပ်ႉၵၼ်ထႅင်ႈၼႃႇ ၵေႃႈမႃးဢၢၼ်ႇတူၺ်းၵၼ်ထႅင်ႈၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၼႃႇ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။